မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ဝၼ်းထီႉ 9 8 လိူၼ် 2018 ၶႃႈၼေႃႈ။ မိူဝ်ႈၼႆႉ မႃးတူၺ်း မၢႆၸၢၵ်ႈလၢတ်ႈ ၼႃႇ မၢႆၸၢၵ်ႈလၢတ်ႈ။ ပေႃးဝႃႈ ၶႂ်ႈတူၺ်း မၢႆၸၢၵ်ႈလၢတ်ႈ ၸွင်ႇမၼ်းလီၼႆၵေႃႈ တႅမ်ႈမႃးလႆႈၶႃႈ။ ၵူၺ်းၵႃႈ မၢႆၸၢၵ်ႈလၢတ်ႈ ဢၼ်လီမၼ်းၼႆႉ မၼ်းမီးတီႈ သြႃႇၶူးမိူင်းလီၼႆႉၶႃႈဢေႃႈ။ မၼ်းမီးၵႃႈၼႆႉၶႃႈ ဢၼ်လီမၼ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးဝႃႈ တၢင်ႇတီႈၼၼ်ႉ ပိူၼ်ႈၶၢႆ ဢၼ်ၸွမ်းလၢၼ်ႉ ၸွမ်းတၢင်း ၸွမ်းႁိူၼ်းပိူၼ်ႈၸိူဝ်းၼၼ်ႉ ပိူၼ်ႈၶၢႆၼၼ်ႉ မၼ်းပဵၼ်ဢၼ်ယူဝ်းယူဝ်းမၼ်းၵူၺ်းၶႃႈ။ ပေႃးဝႃႈ ၶႂ်ႈလႆႈဢၼ်လီမၼ်းတႄႉ သူၸဝ်ႈလူဝ်ႇမႃးသိုဝ်ႉ တီႈသြႃႇၶူးမိူင်းလီ တီႈၵဵင်းမႆႇၼႆႉၶႃႈဢေႃႈ ၼႃႇ။ ပေႃးသူၸဝ်ႈမႃးသိုဝ်ႉတီႈၼႆႈ လီၵူႈတူဝ် ၼႃႇ လီၵူႈတူဝ်။ ၼင်ႇႁိုဝ်တေလႆႈၸႂ်ႉ မၢႆၽူင်းလီ မၢႆၸၢၵ်ႈလၢတ်ႈလီၼၼ်ႉ သူၸဝ်ႈယုမ်ႇၶႃႈႁဝ်း ၼႃႇ ယုမ်ႇၶႃႈႁဝ်း သြႃႇၶူးမိူင်းလီ။ သူၸဝ်ႈဝႆႉၸႂ် သြႃႇၶူးမိူင်းလီ တမ်းၸႂ် သြႃႇၶူးမိူင်းလီၶႃႈလႃႈ။ တမ်းၸႂ်ၶႃႈ ဝႆႉၸႂ်ၶႃႈလႃႈ။ ႁဝ်းၶႃႈဢမ်ႇလႅၼ်သူၸဝ်ႈ ႁဝ်းၶႃႈဢမ်ႇလႅၼ်သူၸဝ်ႈ။ ႁဝ်းၶႃႈ ဢၼ်ႁဝ်းၶႃႈၶၢႆၼႆႉ ၶၢႆဢၼ်လီမၼ်းၶႃႈ။ ဢၼ်ႁဝ်းၶႃႈၶၢႆၼႆႉ ၶၢႆဢၼ်လီ မၢႆၽူင်းလီ မၢႆၸၢၵ်ႈလၢတ်ႈလီ မီးတီႈႁဝ်းၶႃႈၼႆႉ။ ႁဝ်းၶႃႈၶၢႆဢၼ်လီမၼ်း ပေႃးဢမ်ႇလီ ႁဝ်းၶႃႈဢမ်ႇၶၢႆ။ ႁဝ်းၶႃႈ ဢမၶၢမ်ႇ ၼႃႇ ဢမၶၢမ်ႇ။ ႁဝ်းၶႃႈဝႃႈ ႁဝ်းၶႃႈၶၢႆဢၼ်လီမၼ်းၵူၺ်း ဢၼ်တီႈဢမ်ႇလီၼၼ်ႉ ႁဝ်းၶႃႈဢမ်ႇၶၢႆၶႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈပဵၼ်ၵူၼ်းမီးငိုၼ်း သူၸဝ်ႈၶႂ်ႈပဵၼ်ၵူၼ်းမီးငိုၼ်း သူၸဝ်ႈလူဝ်ႇမႃးသိုဝ်ႉတီႈၶႃႈႁဝ်းၼႆႉဢေႃႈ။ ၶႃႈႁဝ်းဢမၶၢမ်ႇ တွၼ်ႈတႃႇၶၢႆပၼ်သူၸဝ်ႈ။ ပေႃးဝႃႈ သူၸဝ်ႈၶႂ်ႈပဵၼ်သထေး သူၸဝ်ႈၶႂ်ႈမီးငိုၼ်း သူၸဝ်ႈၶႂ်ႈမီးပိင်ႇၺႃႇ ၶႂ်ႈလၵ်းလႅမ် ၶႂ်ႈၵၢၼ်ႁဵၼ်းလီ ၶႂ်ႈသမွင်လီ ၶႂ်ႈႁႂ်ႈဢွၵ်းဢေႃလီ ပၢႆးဝူၼ်ႉလီ ၺၢၼ်ႇလီ ပိင်ႇၺႃႇလီ ၶႂ်ႈႁႂ်ႈတၢင်းႁၵ်ႉလီ ၶႂ်ႈလွတ်ႈၽေး ၶႂ်ႈယူႇလီၵိၼ်ဝၢၼ် ၶႂ်ႈမီးလၢပ်ႈ ၶႂ်ႈထုၵ်ႇႁူၺ် ၼႃႇ လူဝ်ႇမႃးသိုဝ်ႉတီႈႁဝ်းၶႃႈၼႆႉ။ ႁဝ်းၶႃႈၶၢႆ မၢႆၽူင်းဢၼ်လီၶႃႈ။ ၵူၺ်းၵႃႈ ႁဝ်းၶႃႈ လၢတ်ႈၼႄပေႃႈမႄႈပီႈၼွင်ႉၶဝ် မၢႆၽူင်းၼႆႉ မၼ်းၵႂႃႇၽၢႆႇလႂ်ၽၢႆႇၼၼ်ႉၵူၺ်း။ ပေႃးဝႃႈ သူၸဝ်ႈမႃးသိုဝ်ႉဝႃႈ ၶႃႈၶႂ်ႈထုၵ်ႇႁူၺ်ဢေႃႈ၊ ၶႃႈၶႂ်ႈပွၵ်ႈထီႇဢေႃႈ၊ ၶႃႈၶႂ်ႈတိူဝ်ႉထီႇဢေႃႈ ၼႆၵေႃႈ သူၸဝ်ႈတေလႆႈၸႂ်ႉ မၢႆၽူင်းတိူဝ်ႉထီႇ မၢႆၽူင်းပွၵ်ႈထီႇၼၼ်ႉၵူၺ်း။ ပေႃးဝႃႈ သူၸဝ်ႈၶႂ်ႈယူႇလီၵိၼ်ဝၢၼ် ၼႆၵေႃႈ မႃးသိုဝ်ႉ၊ သူၸဝ်ႈတေလႆႈၸႂ်ႉမၢႆၽူင်း ၽၢႆႇယူႇလီၵိၼ်ဝၢၼ်ၼၼ်ႉၵူၺ်း။ သင်ဝႃႈ သူၸဝ်ႈၶႂ်ႈမီးတၢင်းႁၵ်ႉလီ ၶႂ်ႈမီးမဵတ်ႉတႃႇလီ ဢၸုၼ်းလီ ႁႂ်ႈၵူၼ်းႁၵ်ႉ ႁႂ်ႈပိူၼ်ႈႁၵ်ႉ ပေႃးၼႆၵေႃႈ သူၸဝ်ႈတေလႆႈၸႂ်ႉ မၢႆၽူင်းမဵတ်ႉတႃႇလီ မၢႆၽူင်းၵူၼ်းႁၵ်ႉ ၵူၼ်းတင်းလၢႆႁၵ်ႉ ၸိူဝ်းၼၼ်ႉၵူၺ်း။ သင်ဝႃႈ သူၸဝ်ႈၶႂ်ႈမီးပိင်ႇၺႃႇလီ ၺၢၼ်ႇလီ ၺၢၼ်ႇၽၢႆ ၺၢၼ်ႇလႅတ်း ပၢႆးဝူၼ်ႉလီ ဢွၵ်းဢေႃလီ ဢၼ်ၼၼ်ႉ သူၸဝ်ႈၵေႃႈမႃးလၢတ်ႈဝႃႈ ႁဝ်းၶႃႈၶႂ်ႈမီးပိင်ႇၺႃႇလီ ၺၢၼ်ႇလီ ဢွၵ်းဢေႃလီ ပၢႆးဝူၼ်ႉလီ ႁဝ်းၶႃႈၵေႃႈလူဝ်ႇၸိူင်ႉၼၼ်ၵူၺ်း ၼႆၵေႃႈ မႃးသိုဝ်ႉၵႂႃႇၸိူင်ႉၼၼ်ၵူၺ်း။ ပေႃးဝႃႈ မၢႆၽူင်းၼႆႉ မၼ်းမီး 10 တူဝ် မၼ်းမီး 10 တူဝ်။ ပေႃးႁႂ်ႈလီၵူႈမဵဝ်းၵူႈမဵဝ်းတႄႉ မၼ်းႁဵတ်းဢမ်ႇလႆႈၶႃႈ၊ မၼ်းႁႃဢမ်ႇလႆႈၶႃႈ။ မၼ်းတေလႆႈလီၼိုင်ႈမဵဝ်း ၼိုင်ႈမဵဝ်း၊ ၼိုင်ႈဢၼ်ၼႆႉ မၼ်းတေလႆႈလီၼိုင်ႈမဵဝ်းၵူၺ်းၶႃႈ။ ပေႃးဝႃႈၸႃႉ ၶႂ်ႈပဵၼ်သထေးၶႃႈဢေႃႈ၊ ၶႂ်ႈပဵၼ်သထေးၶႃႈဢေႃႈ၊ ၶႂ်ႈမီးငိုၼ်းဢေႃႈ ၼႆၵေႃႈ သူၸဝ်ႈတေလႆႈပဵၼ်မၢႆၽူင်းသထေး မၢႆၽူင်းမီးငိုၼ်းၼၼ်ႉၵူၺ်း။ ပေႃးဝႃႈသူၸဝ်ႈ ၶႂ်ႈႁႂ်ႈယူႇလီၵိၼ်ဝၢၼ် ၼႆၵေႃႈ သူၸဝ်ႈတေလႆႈမၢႆၽူင်းယူႇလီၵိၼ်ဝၢၼ်ၵူၺ်း။ ပေႃးဝႃႈသူၸဝ်ႈ ၶႂ်ႈမီးပိင်ႇၺႃႇ ၶႂ်ႈမီးၺၢၼ်ႇပိင်ႇၺႃႇ ၶႂ်ႈပိင်ႇၺႃႇၽၢႆ ၺၢၼ်ႇၽၢႆ ပေႃးၸိူင်ႉၼၼ်ၵေႃႈ သူၸဝ်ႈတေလႆႈမၢႆၽူင်း ၺၢၼ်ႇၽၢႆ ပိင်ႇၺႃႇၽၢႆၼၼ်ႉၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်း မၼ်းၵႂႃႇၽၢႆႇလႂ်ၽၢႆႇၼၼ်ႉ ၼႃႇ မၼ်းၵႂႃႇၽၢႆႇလႂ်ၽၢႆႇၼၼ်ႉ။ ပေႃးၵူၼ်းၽူဝ်ႁၵ်ႉ မေးႁၵ်ႉ ဢၼ်ၼႆႉၵေႃႈ ပဵၼ်လွင်ႈတၢင်းႁၵ်ႉ။ ပေႃးၵူၼ်းၸၢႆး ၶႂ်ႈႁႂ်ႈမႄႈယိင်းႁၵ်ႉ ၼႆၵေႃႈ သူၸဝ်ႈမႃးသိုဝ်ႉလၢတ်ႈဝႃႈ ၵဝ်ၶႃႈလူဝ်ႇဢၼ်မႄႈယိင်းႁၵ်ႉၶႃႈဢေႃႈ ၼႆၵေႃႈ လုင်းသြႃႇတေဢဝ်ပၼ် ဢၼ်မႄႈယိင်းႁၵ်ႉဝႆႉ။ ပေႃးဝႃႈမႄႈယိင်းမႃးသိုဝ်ႉဝႃႈ ၵဝ်ၶႃႈၶႂ်ႈသိုဝ်ႉဢၼ်ၵူၼ်းၸၢႆးႁၵ်ႉၶႃႈဢေႃႈ ၼႆၵေႃႈ လုင်းသြႃႇတေဢဝ်ပၼ် မၢႆၽူင်းၵူၼ်းၸၢႆးႁၵ်ႉဝႆႉ။ ၵွပ်ႈပိူဝ်ႈဝႃႈ မၢႆၽူင်းၼႆႉ မၼ်းလႆႈမဵဝ်းလႂ်မဵဝ်းၼၼ်ႉၵူၺ်း၊ မၼ်းလႆႈၵူႈမဵဝ်း မၼ်းလႆႈၵူႈမဵဝ်းၶႃႈ။ ပေႃးၽၢႆႇတၢင်းႁၵ်ႉၼႆၵေႃႈ ပဵၼ်တၢင်းႁၵ်ႉၵူၺ်း၊ ပေႃးၽၢႆႇမီးငိုၼ်းၼႆၵေႃႈ တေပဵၼ်မီးငိုၼ်းၵူၺ်း၊ ပေႃးၽၢႆႇၺၢၼ်ႇလီ ပိင်ႇၺႃႇလီ ၺၢၼ်ႇၽၢႆၼႆၵေႃႈ တေပဵၼ်ၺၢၼ်ႇၽၢႆ ၺၢၼ်ႇလီ ပိင်ႇၺႃႇလီ ၸိူင်ႉၼၼ်ၵူၺ်း။ ပေႃးပဵၼ်ၽၢႆႇယူႇလီၵိၼ်ဝၢၼ်ၼႆၵေႃႈ တေပဵၼ်ၽၢႆႇယူႇလီၵိၼ်ဝၢၼ်ၵူၺ်း။ မၼ်းပဵၼ်ၽၢႆႇလႂ်ၽၢႆႇၼၼ်ႉၶႃႈ မၢႆၽူင်းၼႆႉ မၼ်းပဵၼ်တူဝ်ၵၼၢၼ်းၶႃႈ၊ တူဝ်ၵၼၢၼ်း တူဝ်ၼပ်ႉ တူဝ်ၼိုင်ႈ ပွင်ႇၸိူင်ႉၼႆ ဢထိပ်ႉပႄႇၵႂႃႇၸိူင်ႉၼႆ ဢၵျူဝ်းမီးၸိူင်ႉၼႆၼႆႉ ႁဝ်းၶႃႈသွၼ်မႃး ႁဝ်းၶႃႈႁူႉမႃး ႁဝ်းၶႃႈတေမႃးၶၢႆပၼ် ပေႃႈမႄႈပီႈၼွင်ႉၶဝ် ႁႂ်ႈမႅၼ်ႈၸွမ်းၼင်ႇတၢင်းလူဝ်ႇ တၢင်းယိူင်းဢၢၼ်း ႁႂ်ႈမႅၼ်ႈၸွမ်းၼင်ႇၵၢင်ၸႂ် ပေႃႈမႄႈပီႈၼွင်ႉႁဝ်းၶဝ် ႁဝ်းၶႃႈႁဵတ်းပၼ်လႆႈၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈလဵဝ်မီးပီႈၼွင်ႉထၢမ်မႃးၶႃႈ၊ ႁဝ်းၶႃႈတေတွပ်ႇပီႈၼွင်ႉၵွၼ်ႇၼေႃႈ။ တူၺ်းပၼ်မၢႆၽူင်းပီႈၼွင်ႉဢၼ်ထၢမ်မႃးၵွၼ်ႇ။ 0806295808 ဢၼ်ၼႆႉတႄႉမၼ်းလီၶႃႈ၊ ဢဝ်ပႅတ်ႈႁႂ်ႈၼႃႇ မၼ်းလီ။ မၢႆၽူင်းလီၼႆႉ သုၼ်တေလႆႈမီးတူဝ်လဵဝ်ၵူၺ်းၶႃႈ၊ ဢၼ်ၼႆႉသုၼ်ၼမ်ၼႃႇၼေႃႈ။ ထႅင်ႈၵေႃႉၶႃႈ၊ 0846142829 ဢၼ်ၼႆႉလီၶႃႈ၊ ဢၼ်ၼႆႉလီ။ ထႅင်ႈၵေႃႉၶႃႈ၊ 0657450574 ဢၼ်ၼႆႉၵေႃႈ မၼ်းလီၶႃႈ၊ မၼ်းလီ မၼ်းမီးငိုၼ်း။ ပေႃးဝႃႈ မၢႆၽူင်းဢၼ်လီမၼ်းၼႆႉ သုၼ်တေလႆႈမီးတူဝ်လဵဝ်ၵူၺ်းၼႃႇ။ ပေႃးသူၸဝ်ႈၶႂ်ႈႁူႉဝႃႈ မၢႆၽူင်းလီၼႆႉ ပဵၼ်ၸိူင်ႉႁိုဝ်ၼႆ မၢႆၽူင်းလီၼႆႉ သုၼ်တေလႆႈမီးတူဝ်လဵဝ်ၵူၺ်းၶႃႈၼႃႇ။ 0846142829 ဢၼ်ၼႆႉ ၶႅမ်ႉဢဝ်ၶႃႈ။ 98998615 ဢၼ်ၼႆႉၵေႃႈ 9899861569 ဢၼ်ၼႆႉလီၶႃႈ လီၶႃႈ။ ပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း မၢႆၽူင်းၼႆႉ သူၸဝ်ႈလူဝ်ႇသိုဝ်ႉတီႈၵူၼ်းႁူႉမၼ်းၼႃႇ။ ပေႃးသိုဝ်ႉတီႈၵူၼ်းႁူႉ သူၸဝ်ႈလႆႈဢၼ်လီမၼ်းၶႃႈ။ ပေႃးသူၸဝ်ႈၵႂႃႇႁႃၵူၺ်းၼႆ သူၸဝ်ႈဢမ်ႇႁူႉတီႈပွင်ႇမၼ်း။ ၵွပ်ႈပိူဝ်ႈၸိူင်ႉၼၼ် မၼ်းလႆႈဢၼ်လီမၼ်းၶႃႈလႃႈၼႃႇ။ 0977839815 ၼႃႇ။ မၼ်းမီး 8338 ၼႃႇ၊ 8338 ၵႃႈ။ 0848855622 ဢၼ်ၼႆႉလႆႈၶႃႈ၊ ၸႂ်ႉလႆႈၶႃႈ။ 0991360873 ၼႃႇ။ ဢၼ်ၼႆႉဢမ်ႇလီၶႃႈ၊ 60 ၵေႃႈဢမ်ႇလီ၊ 08 ၵေႃႈဢမ်ႇလီ၊ 73 ၵေႃႈဢမ်ႇလီ။ 0619085857 ၼႃႇ။ ဢၼ်ၼႆႉၵေႃႈမီးသုၼ်ၶႃႈ၊ ပေႃးမီးသုၼ်ၼႆႉဢမ်ႇလီၶႃႈ။ 998615682 ဢၼ်ၼႆႉၵေႃႈလီၶႃႈ၊ ဢၼ်ၼႆႉလီၶႃႈ လီၶႃႈ။ 0994925786 ဢၼ်ၼႆႉလီၶႃႈ လီၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ် ၸူမ်းၶႃႈ ၸူမ်းၶႃႈ။ 0943654796 ဢၼ်ၼႆႉၵေႃႈလီၶႃႈ။ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ ပႂ်ႉမွင်းဝၼ်းထူပ်းႁၼ်ၼေႃႈ မႂ်ႇသုင်ၶႃႈ။ 094-469-4379 ၼႃႇ။ ပေႃးဝႃႈ 3773 ၼႆႉ တႄႉဢမ်ႇလီ။ 3773 ၼႆႉ ၺႃးၵႃးၽႃႇ လူတ်ႉၽႃႇ ၺႃးၽေးၼမ် ၺႃးၾႆးမႆႈ ၺႃးၼမ်ႉမႆႈ ပိူၼ်ႈၸင်းၶႃႈ။ 3773 ၼႆႉ ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼေႃႈ ယႃႇပေၸႂ်ႉၶႃႈ။ 014-626-3942 ၼႃႇ။ ဢၼ်ၼႆႉလီၶႃႈၼေႃႈ လီၶႃႈ။ 098-348-2396 ဢၼ်ၼႆႉၵေႃႈလီၶႃႈၼႃႇ လီၶႃႈ။ ၵူၺ်းၵႃႈ ပေႃးမီး 4884 ၼႆႉၼႃႇ လူဝ်ႇၵႆႉၵိၼ်ၼမ်ႉၼမ်ၼမ်ၼႃႇ ၵႆႉၵိၼ်ၼမ်ႉၼမ်ၼမ်။ 011-392-65394 ၼႃႇ။ ဢၼ်ၼႆႉတႄႉ ပႆႇၶႅမ်ႉၶႃႈ ပႆႇၶႅမ်ႉ။ ယူႇမိူင်းလႂ်ၼႆႉ ယိင်းသႅင်ပၢင်ႇ ယူႇမိူင်းလႂ်ၶႃႈ တႅမ်ႈမႃးလူး ယူႇမိူင်းလႂ်။ သမ်ႉပဵၼ် 011 ဢေႈ မိူင်းထႆး ထႃႈတေမီး ၼိုင်ႈဝိူဝ်းၶၢႆၵႃႈႁိုဝ်ၶႃႈ ပေႃႈသြႃႇၼေႃႈ။ ၼိုင်ႈဝိူဝ်းၵေႃႈ ၶၢႆယူႇ 2000 3000 ၶႃႈ။ 3000 6000 ၼႃႇ။ 099-142-8381 ၼႃႇ။ 81 ၼႆႉ ဢမ်ႇလီၶႃႈ၊ 81 ၼႆႉ ဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈၼေႃႈ။ 098-998-61582 ဢၼ်ၼႆႉလီ။ 097-783-8513 ဢၼ်ၼႆႉ ဢမ်ႇလီၶႃႈ၊ 13 ၼႆႉ ဢမ်ႇလီ၊ ဢဝ်ပႅတ်ႈႁႂ်ႈၼႃႇ။ 094-758-2986 ၼေႃႈ၊ ဢၼ်ၼႆႉလီၶႃႈ။ 094-682-7152 ၼႃႇ၊ 2772 ၼႆႉ ၽၢၼ်ငိုၼ်းၶႃႈ။ 084-681-7152 8118 ၼႆႉ ၸၢင်ႈၺႃးပႅတ်ႉၺႃးလႅၼ်ၶႃႈ။ 093-1900-241 ဢၼ်ၼႆႉ ဢမ်ႇလီၶႃႈ။ 1331 ၵေႃႈ ဢမ်ႇလီ၊ 900 ၼႆႉၵေႃႈ ဢမ်ႇလီၶႃႈ၊ 002 ၵေႃႈ ဢမ်ႇလီၶႃႈၼေႃႈ၊ ဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈၼေႃႈ၊ ဢမ်ႇပႆႇလီၶႃႈ။ ယူႇမိူင်းမလေးသျႃးၶႃႈ။ ဢေႃႈ မိူင်းမလေးသျႃး။ ပေႃးပဵၼ်မိူင်းမလေးသျႃးၼႆႉ 001 မႅၼ်ႈၼႃႇ၊ ဢၼ်ၼၼ်ႉလီၶႃႈ၊ လီၶႃႈ။ မိူင်းမလေးသျႃးတႄႉ 01 ၶႃႈ။ 088-119-5864 ၼႃႇ။ ဢၼ်ၼႆႉ မၼ်းမီး 81 ၶႃႈ၊ 8118 ၼႆႉ ၺႃးပႅတ်ႉၺႃးလႅၼ်ၶႃႈ၊ ဢမ်ႇပႆႇလီၶႃႈ၊ ႁႃမႂ်ႇၶႃႈၼေႃႈ။ 095-059- 9122 ၼေႃႈ။ ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ။ ပေႃးဝႃႈသုၼ်မီးၼမ် ပေႃးဝႃႈဢၼ်လီၼႆႉ မၢႆၽူင်းဢၼ်လီၼႆႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်းၼႃႇ။ ဢၼ်ၼႆႉသုၼ်ၼမ်ၼႃႇ။ 0948030 ဢၼ်ၼႆႉၵေႃႈသုၼ်ၼမ်ၼႃႇ။ 8030829 ဢၼ်ၼႆႉသုၼ်ၼမ်ၼႃႇၶႃႈၼေႃႈ။ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ ပေႃးႁၢင်ႈလီ။ 0992283682 ဢၼ်ၼႆႉၵေႃႈလီၶႃႈၼႃႇ။ 0835647782 ၼႃႇ။ ဢၼ်ၼႆႉၵေႃႈ ပွင်ႇဝႃႈ ၸႂ်ႉလႆႈၶႃႈၼႃႇ လီယူႇၶႃႈ။ ၸႂ်ႉလႆႈၶႃႈ လီယူႇၶႃႈ။ 0945287318 ၼႃႇ။ 7337 ၼႆႉ ဢမ်ႇလီၶႃႈ။ 3113 ၵေႃႈဢမ်ႇလီ၊ 1881 ၵေႃႈဢမ်ႇလီၶႃႈ။ 0835652163 ၼႃႇ။ 2112 ၼႆႉ မၼ်းဢမ်ႇလီၶႃႈ ဢဝ်ပႅတ်ႈလႄႈၼႃႇ။ 2112 ဢမ်ႇလီၶႃႈ။ လူဝ်ႇလႅၵ်ႈမႂ်ႇ ႁႃမႂ်ႇၶႃႈၼေႃႈ။ 0945377592 ၼႃႇ။ 3773 ၼႆႉ ဢမ်ႇလီၶႃႈၼႃႇ ဢမ်ႇလီၶႃႈ ႁႃမႂ်ႇၶႃႈ။ 0948329943 ၼႃႇ ၵေႃႈၸႂ်ႉလႆႈၶႃႈၼေႃႈ။ 0635368956 ၼႃႇ ဢၼ်ၼႆႉၵေႃႈလီၶႃႈ လီၶႃႈ။ ၵၼ်ၶႃႈ ၵမ်းၶႃႈ။ 0972899166 ၼႃႇ။ ၶႅမ်ႉၵေႃႈ တင်းၶႅမ်ႉၵေႃႈ ၶႅမ်ႉမူတ်းၶႃႈၼေႃႈ။ 881510789၊ 0896187751။ တင်းသွင်ဢၼ် ပႅတ်ႈတင်းသွင်ဢၼ်ၶႃႈ။ ပေႃးၸႂ်ႉၸိူင်ႉၼႆလႄႈ မၼ်းပူၼ်ႉတုၵ်ႉၶလႄႈၶႃႈၼေႃႈ၊ မၼ်းတေပူၼ်ႉတုၵ်ႉၶလႄႈ မၼ်းတေႁိူဝ်ႉ မၼ်းတေယၢပ်ႇ ယၢပ်ႇၸႂ် ႁိူဝ်ႉၸႂ် ၶၢဝ်းယၢဝ်းၶႃႈ။ ပႅတ်ႈတင်းသွင်ဢၼ်ၶႃႈ။ 0991580503 ဢၼ်ၼႆႉၵေႃႈ ဢဝ်ပႅတ်ႈ ဢဝ်ပႅတ်ႈၶႃႈ။ မၼ်းပူၼ်ႉတုၵ်ႉၶလႄႈၶႃႈ။ ၸိူင်ႉၼႆ မၼ်းမီးငိုၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေးႁိ မဵတ်ႉတႃႇ ဢေးႁိ မႁႃႇလႃႇၽမ်ႇ ပိယမ်ႇ မမ ၽဝၼ်ႇတု မေႇ။ ပိၼ်ႈၽူၼ်ဝႆႉၶႃႈလႃႈ။ 0851769837 ၼႃႇ။ 7667 ၼႆႉၵေႃႈ ပဵၼ်မူၺ်ႉလူင်ၶႃႈ။ ဢမ်ႇတၼ်းတၢႆၵေႃႈတၢႆၶႃႈၼႃႇ။ 7667 ၼႆႉ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး။ ၽူဝ်မေး ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ်၊ ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်။ ပေႃးဢမ်ႇၽၢတ်ႇလိပ်းၵေႃႈ ၸၢင်ႈၽၢတ်ႇတၢႆ။ ပႅတ်ႈ 7667 ၼႆႉ ယႃႇပေၸႂ်ႉ။ 3773 ၼႆႉ ၺႃးၵႃးၽႃႇ လူတ်ႉၽႃႇၼႃႇ၊ ၺႃးၾႆးမႆႈ ၺႃးၽေးၼမ်ၼႃႇ ပိူၼ်ႈၸင်းၼႃႇ။ 094166558 ၼႃႇ။ ဢၼ်ၼႆႉ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 0846148242 ဢၼ်ၼႆႉ လႆႈၶႃႈ။ 0801531464 ဢၼ်ၼႆႉ ဢမ်ႇလီၶႃႈ။ 080 ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉၼႃႇ။ 08013 ၼႆႉ ဢဝ်ပႅတ်ႈႁႂ်ႈ။ 09990512954 ဢၼ်ၼႆႉ မၼ်းမီး 12 ၶႃႈ။ 1221 ၼႆႉ ပိူၼ်ႈႁၵ်ႉၶဝ်ၼႃႇ။ ပဵၼ်ပပ်ႉဢီႈသင်ၶႃႈ ပေႃႈသြႃႇၶူး။ ဢေႃႈ ပဵၼ်ပပ်ႉပိုၼ်း သၢမ်ၸုမ်းၶႃႈ၊ သၢမ်ၸုမ်းသၢမ်မိူင်းၶႃႈ။ မီးပီႈၼွင်ႉမႃးဢဝ် ၵေႃႈ မိူဝ်ႈၵႆႈၶႃႈၵေႃႈ ဢဝ်ယိုၼ်ႈပၼ်ၶဝ်။ မီးပီႈၼွင်ႉမႃးသိုဝ်ႉၶႃႈ။ ၼိုင်ႈပပ်ႉ 200 ၶႃႈ။ လွင်ႈတႆးႁဝ်း ႁိူဝ်ႈႁိူင်းပိူင်းသႂ် ယူႇၼႂ်းမိူင်းၶႄႇၵူႈပွၵ်ႈ တင်းၶႄႇတင်းတႆးတိုၵ်းၵၼ် ၵေႃႈတႆးပေႉၶႄႇ မိူၼ်ၼၼ်။ ပဵၼ်ပိုၼ်းတႆး မိူဝ်ႈပူၼ်ႉမႃး 2000 ပီပုၼ်ႉၶႃႈ။ သၢမ်ၸုမ်းၶႃႈ၊ ၸိုဝ်ႈဝႃႈသၢမ်ၸုမ်း။ ၸုမ်းၼိုင်ႈၼႆႉ ပဵၼ်ၸုမ်းတႆး၊ ၸုမ်းၼိုင်ႈသမ်ႉပဵၼ်ၶႄႇ။ ၼႃႇ ၵေႃႈတိုၵ်းၵၼ်ၼႃႇ ၵူႈပွၵ်ႈတိုၵ်းၵၼ် ၵေႃႈႁေၵေႃႈ တႆးပေႉၶႃႈ တႆးပေႉ။ ဝၢႆးမႃးၵေႃႈ မူၼ်းၵူဝ်း တင်းၶႄႇပွင်းၵၼ်ၶိုၼ်း တိုၵ်းတႆး တႆးသမ်ႉၵၢၼ်ႉ တႆးလႆႈပၢႆႈ။ ၵွပ်ႈပိူဝ်ႈၸိူင်ႉၼၼ် ပိုၼ်းမိူဝ်ႈၵူႈပွၵ်ႈတႄႉ မိူဝ်ႈတဵင်တႆးပေႉ ဝၢႆးမႃးတႆးၵၢၼ်ႉလႄႈ တႆးလႆႈပၢႆႈ ပဵၼ်ပိုၼ်းသၢမ်မိူင်းၶႃႈ သၢမ်မိူင်းသၢမ်ၸုမ်းၼႆၶႃႈ။ ၼိုင်ႈပပ်ႉ 200 ၶႃႈ မီးႁႃႈပပ်ႉၶႃႈ ႁႃႈပပ်ႉၼႆႉၵေႃႈ 1,000 ၶႃႈၼေႃႈ။ ႁႃႈပပ်ႉ ၼိုင်ႈပပ်ႉ 200 ၶႃႈ။ 087 788 0829 ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉၶႃႈ မၼ်းတေတုၵ်ႉၶၶႃႈ တုၵ်ႉၶၶၢဝ်းယၢဝ်းၶႃႈၼေႃႈ။ ပေႃးဝႃႈမၼ်းလီ မၢႆၽူင်းလီ မၢႆၸၢၵ်ႈလၢတ်ႈလီၼႆႉ သုၼ်တူဝ်လႂ်မီးတူဝ်လဵဝ်ၵူၺ်း။ ယွၼ်းတူၺ်းမႅင်ႇမိူဝ်း 085 626 5327 ၼႃႇ မၼ်းလီၶႃႈ 27 72 ၼႆႉ မၼ်းမီးငိုၼ်းၶႃႈၼႃႇ 27 72 ၽၢၼ်ငိုၼ်းၼႃႇၶႃႈ ၽၢၼ်ငိုၼ်း မၼ်းလီၶႃႈ ဢဝ်ပႅတ်ႈႁႂ်ႈၼေႃႈ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈၼေႃႈ။ 083 483 2054 ဢၼ်ၼႆႉၵေႃႈ ဢမ်ႇလီၶႃႈ 20 ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈ ႁႃဢၼ်လီၶႃႈ ဢၼ်လီမီးၼမ်ၼႃႇ 094 428 89946 ဢၼ်ၼႆႉလီယူႇၶႃႈ။ 061 716 6194 ဢၼ်ၼႆႉၵေႃႈလီယူႇ။ 062 889 7582 ဢၼ်ၼႆႉၵေႃႈလီယူႇၶႃႈ။ 087 780 829 ဢၼ်ၼႆႉဢဝ်ပႅတ်ႈလႆႈၼႃႇ ယႃႇပေၸႂ်ႉ မၼ်းလီၶႃႈ။ 094 984 7468 ဢၼ်ၼႆႉလႆႈၶႃႈ လီၶႃႈ။ 093 285 0411 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼေႃႈ ဢဝ်ပႅတ်ႈႁႂ်ႈႁႃမႂ်ႇၶႃႈၼေႃႈ ဢဝ်ပႅတ်ႈယဝ်ႉၵေႃႈႁႃမႂ်ႇၶႃႈ။ 099 152 9866 ၼႃႇ ဢၼ်ၼႆႉလီၶႃႈ။ 01 663 22936 လီၶႃႈ လီၶႃႈ လီတႄႉတႄႉၶႃႈ။ 083 083 952 0031 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 0031 ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ ၵေႃႈႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 098 998 6159 61569 ဢၼ်ၼႆႉလီၶႃႈ လီၶႃႈ။ 084 371 5520 ဢၼ်ၼႆႉဢမ်ႇလီ 20 02 ၵေႃႈဢမ်ႇလီ 37 73 ၵေႃႈဢမ်ႇလီၼႃႇ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈ မၼ်းလီၶႃႈ။ 089 984 6119 ဢၼ်ၼႆႉလီၶႃႈ လီၶႃႈ ၸႂ်ႉလႆႈၶႃႈ။ 093 285 0441 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ 062 409 3885 ၼႃႇ။ ဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 062 409 3885 ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈၼေႃႈ။ 0800 0800 208 604 ဢၼ်ၼႆႉၵေႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ မၼ်းဢမ်ႇလီၶႃႈ။ 062 9599 579 ဢၼ်ၼႆႉလီၶႃႈ။ 094 984 7468 လီၶႃႈ ဢၼ်ၼႆႉလီၶႃႈ ၸႂ်ႉလႆႈၶႃႈၼေႃႈ။ 094 0233301 ဢၼ်ၼႆႉ ဢမ်ႇလီၶႃႈ။ သုၼ်မီးသၢမ်တူဝ်၊ 0220 ၵေႃႈဢမ်ႇလီ၊ 0110 ၵေႃႈဢမ်ႇလီ၊ 0330 ၵေႃႈဢမ်ႇလီ၊ မၼ်းဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼႃႇ။ 0617565743 ၼႃႇ၊ ဢဝ်ၸႂ်ႉလႆႈၶႃႈၼေႃႈ။ 0846148242 ဢၼ်ၼႆႉလီၶႃႈ။ 0942926327 ၼႃႇ၊ 27 ၼႆႉ မၼ်းမီးငိုၼ်းၶႃႈ၊ 27 ၼႆႉ ၽၢၼ်ငိုၼ်းၶႃႈၼႃႇ။ ဢဝ်ပႅတ်ႈႁႂ်ႈၼႃႇ။ 0988983283 ၼႃႇ။ ၸွင်ႇမၼ်းလီ ၸွင်ႇမၼ်းလီ။ လီၶႃႈ ၸႂ်ႉလႆႈၶႃႈၼႃႇ။ တီႈလုင်းသြႃႇဝႃႈမၼ်းလီၼႆႉ မၼ်းမီး 328 ၼႃႇ။ 328 ၼႆႉ မီးငိုၼ်းၼမ်ၶႃႈ၊ မီးငိုၼ်းၼမ်ၸႃႉ 328 ၼႆႉ။ 0805749003 ၼႃႇ၊ ဢၼ်ၼၼ်ႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ เบอร์นี้ดีไหมครับ ไม่ดีครับ ไม่ดี ไม่ดีครับ 0627353561 ၼႃႇ၊ မၼ်းမီး 2772 ၵေႃႈဢမ်ႇလီ၊ 3773 ၵေႃႈဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈ၊ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈ၊ ႁႃမႂ်ႇၶႃႈ။ ဢဝ်ပႅတ်ႈသေယဝ်ႉၵေႃႈ ႁႃမႂ်ႇၶႃႈ။ 0992468517 ၶႃႈ။ ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ။ 0992313326 ၼႃႇ။ ပေႃးမီး 1331 ၼႆႉ လီၶႃႈ။ ပဵၼ်ၵူၼ်းၸႂ်ပိတ်း ၸႂ်လမ်ငၢႆႈ တေႃးသယႂ်ႇ ၸႂ်ၵႅမ်ၼႃႇ၊ ၸႂ်ၵႅပ်ႈ ၸႂ်ၵႅမ်ၼႃႇ။ 0992328983 ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈ လီၶႃႈ။ 0619015232 မၼ်းဢမ်ႇလီၶႃႈ ဢၼ်ၼႆႉဢဝ်ပႅတ်ႈႁႂ်ႈၼႃႇ။ 0110 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 0877874668 ၼႃႇ ဢၼ်ၼႆႉလႆႈၶႃႈ။ ၸႂ်ႉလႆႈၶႃႈၼႃႇ ၸႂ်ႉလႆႈ ၸႂ်ႉၼႆႉၵေႃႈလႆႈ။ 0988983283 ၼႃႇ ဢၼ်ၼႆႉလီၶႃႈ။ ဢၼ်တီႈမီးငိုၼ်းၼမ်ၼႆႉ သူၸဝ်ႈလူဝ်ႇတႅမ်ႈဝႆႉ တီႈမီးငိုၼ်းၼမ်ၼႆႉ 328 ၼႃႇ 328 328 မီးငိုၼ်းၼမ်ၵႄႈ။ 428 428 428 မီးငိုၼ်းၼမ်ၵႄႈ။ 782 782 782 မီးငိုၼ်းၼမ်ၼႃႇ။ 8789 ၼႃႇ 8789 8289 ၸိူဝ်းၼႆႉ မီးငိုၼ်းၼမ်ၵႄႈ။ 09441720132 မၼ်းဢမ်ႇလီၶႃႈ။ 7007 ၵေႃႈဢမ်ႇလီ၊ 0220 ၵေႃႈဢမ်ႇလီ၊ 1221 ၵေႃႈဢမ်ႇလီၶႃႈ၊ 1331 ၵေႃႈဢမ်ႇလီ။ ဢဝ်ပႅတ်ႈႁႂ်ႈလႃႈ ဢဝ်ပႅတ်ႈထႃႈမႂ်ႇၶႃႈ။ 0653878368 ၼႆႉလီၶႃႈ လီၶႃႈ။ 0843715520 37 ၼႆႉ ၺႃးၽေးဢုပတ်ႉတိႁဵတ်ႇၼႃႇ။ 2002 ၼႆႉ ပဵၼ်ၼိူဝ်ႉငွၵ်ႈ ပဵၼ်ယေႃးၵႃႇၼႃႇ။ လီၶႃႈ ဢဝ်ပႅတ်ႈႁႂ်ႈၼႃႇ။ ดีไหมครับ ไม่ดีครับ เอาทิ้งเลยครับ 3773 มีอุบัติเหตุครับ။ ၼႃႇ။ ၼႆႉၵေႃႈ ၶွပ်ႈၶုၼ်ၶႃႈၼႃႇ။ 096 983 5642 ၼႃႇ။ ၼႆႉလႆႈၶႃႈ ၸႂ်ႉလႆႈ။ 094 380 6322 ၼႆႉ ဢမ်ႇလီၶႃႈ ဢမ်ႇလီလႃးလႃးၶႃႈ ဢၼ်ၼႆႉ ဢမ်ႇလီ။ ဢဝ်ပႅတ်ႈႁႂ်ႈၼေႃႈ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇ။ ပေႃးမၼ်းလီၼႆ ပႅတ်ႈႁႂ်ႈပႅတ်ႈယဝ်ႉၵေႃႈ ႁႃမႂ်ႇ။ ဢၼ်လီမီးၼမ်ၼႃႇ ၼႃႇ ဢၼ်လီမီးၼမ်ၼႃႇ။ ပေႃးဢမ်ႇလီၵေႃႈ ပႅတ်ႈတိၵ်းတိၵ်းဢႃႉ။ ယႃႇပေဝူၼ်ႉၼမ် ယႃႇပေၸဵၼ်းၸႃးၼမ်။ လူဝ်ႇလႆႈ ႁၵ်ႉတူဝ်ႁၵ်ႉၸႂ် ႁႂ်ႈၸဝ်ႈၵဝ်ႇပဵၼ်သထေးၼၼ်ႉ လူဝ်ႇလႆႈ ႁၵ်ႉတူဝ်ႁၵ်ႉၸႂ် လူလွမ်လုမ်းလႃးပႂ်ႉပႃးၵၢမ်ႇၸႃႇတႃႇၸဝ်ႈၵဝ်ႇၼႃႇ လူဝ်ႇလႆႈမေႃၸႂ်ႉဢၼ်လီမၼ်းၶႃႈ ၸႂ်ႉဢၼ်လီမၼ်းၶႃႈ။ ပေႃးလီၵေႃႈၸႂ်ႉ ပေႃးဢမ်ႇလီၵေႃႈပႅတ်ႈၵမ်းလဵဝ်ၼႃႇ။ ပေႃးလုင်းသြႃႇဝႃႈပႅတ်ႈၼႆၼႆ သူပႅတ်ႈတိၵ်းတိၵ်းလႃႈ သူပႆႇၵဵပ်းဝႆႉ မၼ်းလီၶႃႈ။ 094 380 6322 ဢၼ်ၼႆႉဢမ်ႇလီ၊ 0880 ၵေႃႈဢမ်ႇလီ၊ 0660 ၵေႃႈဢမ်ႇလီၶႃႈ။ ဢဝ်ပႅတ်ႇဢႃႉ 08376 57485 ဢၼ်ၼႆႉဢမ်ႇလီၶႃႈ။ 3773 ၵေႃႈဢမ်ႇလီ၊ 7667 ၵေႃႈဢမ်ႇလီၶႃႈ။ ဢဝ်ပႅတ်ႇႁႂ်ႈ ယႃႇပေၸႂ်ႉၶႃႈ။ 061 468 8247 ဢၼ်ၼႆႉလီၶႃႈ။ လုင်းသြႃႇဝႃႈမိူဝ်ႈၵႆႈၼႃႇ 824 428 ၼႃႇ 328 782 တေလႆႈမီးငိုၼ်းၼမ်ၼႃႇ။ 091 839 7769 ၼႃႇ။ ပေႃးမီး 76 ၼႆႉ ဢမ်ႇလီလႃးလႃး ဢဝ်ပႅတ်ႈဢႃႉ 7667 ၼႆႉ လီၵႂႃႇ ဢဝ်ပႅတ်ႈႁႂ်ႈ 098 898 3283 ဢၼ်ၼၼ်ႉလီ မၼ်းလီတီႈ 328 ၼၼ်ႉၶႃႈ။ 328 ၼႆႉ မီးငိုၼ်းၼမ်ၸႃႉၼႃႇ လႆႈငိုၼ်းၼမ်ၸႃႉ။ 062 8899175 ၼႃႇ ၼၼ်ႉလႆႈလီၶႃႈ လီၶႃႈ။ 083 039 7919 ၼႃႇ ပဵၼ်ယင်ႇၼႆပၢင်ႇ။ မႆႈလီၶႃႈ မႆႈလီ မႆႈလီ မၼ်းလီၶႃႈ။ 3003 မၼ်းလီၼႃႇ။ 3003 ၼႆႉ မၼ်းလီၶႃႈ။ ဢဝ်ပႅတ်ႈႁႂ်ႈၼေႃႈ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၼႃႇ။ မႆႈလီၶႃႈ။หาใหม่เลยครับ เปลี่ยนใหม่ครับ เนาะ ยังไม่ดีครับ ขอบคุณครับ 063 338 878 832 ၼႃႇ ဢၼ်ၼႆႉလီၶႃႈ ၸႂ်ႈလႄႈ လီၶႃႈ။ 094 759 4407 ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈဢဝ်ၼႃႇ ယႃႇပေၸႂ်ႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉၶႃႈ ဢမ်ႇလီ။ 081 431 4377 ၼေႃႈ။ မၼ်းဢမ်ႇလီၶႃႈ 8118 ၵေႃႈဢမ်ႇလီ 3113 ၵေႃႈဢမ်ႇလီ 4334 ၵေႃႈဢမ်ႇလီ 3773 ၵေႃႈဢမ်ႇလီၶႃႈ။ ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼေႃႈ ပႅတ်ႈၶႃႈ ယႃႇပေၸႂ်ႉၶႃႈၼေႃႈ။094 985 3959 ၼေႃႈ။ ဢၼ်ၼႆႉလီၶႃႈ ဢၼ်ၼႆႉလီတႄႉတႄႉၶႃႈ လီတႄႉတႄႉၶႃႈ လီဢႃႈ။ 0823322605 ဢၼ်ၼႆႉဢမ်ႇလီၶႃႈ 6006 ဢမ်ႇလီ ႁႃပႅတ်ႈ ပႅတ်ႈယဝ်ႉၵေႃႈ ႁႃမႂ်ႇၼေႃႈ။ 0657469651 ဢၼ်ၼႆႉလီၶႃႈ။ 0944084421 ဢၼ်ၼႆႉဢမ်ႇလီၶႃႈ။ 4004 ၵေႃႈဢမ်ႇလီ၊ 0880 ၵေႃႈဢမ်ႇလီ၊ 2112 ၵေႃႈဢမ်ႇလီၶႃႈ။ သဝၢတ်ႇတီႇ။ 0991347894 ၼႃႇ။ ၸိုဝ်ႈသမ်ႉပဵၼ်ၵူၼ်းၸၢႆးဢႃႈ ၵူၼ်းယိင်း၊ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉလႆႈဢိူဝ်ႈ ၼႃႇ၊ ဢဝ်ပၼ်ၵူၼ်းၸၢႆးၸႂ်ႉလႆႈဢႃႈ၊ တႃႇၵူၼ်းၸၢႆးၸႂ်ႉၵူၺ်းၶႃႈ၊ ၵူၼ်းယိင်းၼႆႉ ယႃႇပေၸႂ်ႉၶႃႈ။ မၼ်းပဵၼ်မၢႆၸၢၵ်ႈလၢတ်ႈ ပုၼ်ႈတႃႇၵူၼ်းၸၢႆးၵူၺ်းၶႃႈၼႆႉ၊ ၵူၼ်းယိင်းယႃႇပေၸႂ်ႉ ၼႃႇ။ 099137894 0612701468 ၼႃႇ။ မၼ်းဢမ်ႇလီၶႃႈ၊ 2772 ၵေႃႈဢမ်ႇလီ၊ 7007 ၵေႃႈဢမ်ႇလီ၊ 1001 ၵေႃႈဢမ်ႇလီၶႃႈ၊ ဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈၼႃႇ။ 0992328983 ၼႃႇ။ ၼႆႉလႆႈၶႃႈ လႆႈ ၸႂ်ႉလႆႈၶႃႈ။ မႃးၼႃႇ ဢူဝ်ႇၶေႇ။ 9 မူင်းၶိုင်ႈမႃးၼႆႉ။ 9 မူင်းၶိုင်ႈၶႃႈ 9 မူင်းၶိုင်ႈၼႃႇ 9 မူင်းၶိုင်ႈၶႃႈ မႃးတူၺ်းၼႂ်း 9 မူင်းၶိုင်ႈၶႃႈ။ မီးပီႈၼွင်ႉမႃးသိုဝ်ႉပပ်ႉလိၵ်ႈၼေႃႈ။ မိူဝ်ႈလဵဝ်ၵေႃႈ ယွၼ်းဢၶႂၢင်ႉ ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ၸတ်းပၼ်ပပ်ႉလိၵ်ႈၵွၼ်ႇၶႃႈ။ ပပ်ႉလိၵ်ႈသၢမ်ၸုမ်း သၢမ်မိူင်း ၶၢႆလီၶႃႈ တေႃႈလဵဝ်ၼႆႉ။ ပီႈၼွင်ႉမႃးသိုဝ်ႉၼမ်။ ပေႃးၵၢင်ဝၼ်းၼႆႉ ပိူၼ်ႈၵႂႃႇႁဵတ်းၵၢၼ်ၼႃႇ၊ ပေႃးၵၢင်ၶမ်ႈၼႆႉ ပိူၼ်ႈမႃးသိုဝ်ႉပပ်ႉၼႃႇ။ ၶၢႆပပ်ႉၵွၼ်ႇ တွင်ႈၵွႆႈဢုပ်ႇၵၼ်ထႅင်ႈၼႃႇ။ မိူဝ်ႈၽုၵ်ႈမိူဝ်ႈႁိုဝ်း ပေႃးမီးၶၢဝ်းယၢမ်းတူဝ်ႈတၼ်းၵေႃႈ ဢွၵ်ႇမႃးဢုပ်ႇၵၼ်ထႅင်ႈ မႃးလၢတ်ႈတေႃႇၵၼ်ထႅင်ႈၶႃႈၼေႃႈ။ တူၺ်းပၼ်ထႅင်ႈ ဢၼ်ထၢမ်ၶိုၼ်ႈမႃးတီႈတၢင်းၼႃႈၼႆႉၵွၼ်ႇ။ 0635365501 ဢၼ်ၼၼ်ႉဢမ်ႇလီၶႃႈ၊ 0110 ၼၼ်ႉဢမ်ႇလီ ဢဝ်ပႅတ်ႈႁႂ်ႈ။ 0898893689 ဢၼ်ၼႆႉလီၶႃႈ။ 0626635525 ဢၼ်ၼႆႉၵေႃႈလီၶႃႈၼေႃႈ။ လီၶႃႈ။ ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ တီႈၵူတ်းၼိဝ်ႉမိုဝ်းပၼ်ၼႃႇ လႄႈၵေႃႈပၼ်ႁႅင်း ႁဵတ်းၵေႃႉႁဝ်းၶႃႈ ႁဝ်းၶႃႈလႆႈလၢတ်ႈတေႃႇၵေႃႈ ယိၼ်းၸူမ်းၶႃႈၼေႃႈ။ ၶွပ်ႈၸႂ်ၵူႈၵေႃႉၶႃႈ။ တူၺ်းပၼ်ထႅင်ႈၵေႃႉၵွၼ်ႇ။ 0896187751 ဢၼ်ၼႆႉမၼ်းလီ၊ 1881 ၼႆႉမၼ်းလီၶႃႈၼေႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၽေးၵၢင်းယၢၼ်ၵၢင်း ႁႂ်ႈၸႂ်ႉမၢႆၽူင်းဢၼ်လီ ႁႂ်ႈမီးငိုၼ်းမီးၶမ်း ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈၼေႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၽေးၵၢင်းယၢၼ်ၵၢင်း ၶိုၼ်ႈယႂ်ႇမႂ်ႇသုင် ႁႂ်ႈမေႃပိင်ႇၺႃႇ တူဝ်တွၼ်းၵူၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႃးထႅင်ႈၵေႃႉၼေႃႈ။ 0654866916 ဢၼ်ၼႆႉ 69164 ဢၼ်ၼႆႉလီၶႃႈ။ 0811593156 ၼႃႇ။ ဢၼ်ၼႆႉမီး 81 ၶႃႈ၊ မီး 81 18 ၼႆႉ ဝႆႉသတိ ၸၢင်ႈၺႃးပႅတ်ႉၺႃးလႅၼ်ၶႃႈၼေႃႈ။ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၶႃႈ 81 ၼႆႉၼႃႇ။ ၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။